မႂ်ႇသုင်ဢူၺ်းၵေႃႉၶဝ် တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ၶႃႈတေမႃးၼႄပၼ် လၢႆးဢဝ်ၶႅပ်းႁၢင်ႈသွင်ဢၼ်သေ မႃးပွင်ၵၼ်ႁႂ်ႈပဵၼ်လဵဝ်ၼႆႉၶႃႈၼေႃႈ။ ၼင်ႇဝႃႈႁဝ်းၶႃႈ ၵႂႃႇထၢႆႇမႃးၶႅပ်းႁၢင်ႈ ႁဝ်းဝႃႈလႆႈမႃးသွင်ဢၼ် ႁဝ်းၶႃႈၶႂ်ႈမႃးဢဝ်သႂ်ႇလေႃးၵၼ်ၼႆႉၶႃႈၼေႃႈ။ ၶႅပ်းႁၢင်ႈၵေႃႈၶႂ်ႈယဝ်ႉၼႆႉၶႃႈၼေႃႈ။ ၶႂ်ႈႁႂ်ႈမႃးႁဵတ်းႁႂ်ႈမၼ်းႁၢင်ႈလီလီၼႆႉၶႃႈၼေႃႈ။ ၼင်ႇဝႃႈႁဝ်းၶႃႈၶႂ်ႈမႃးပွင်ၵၼ်ၼႆႉၶႃႈၼေႃႈ။ ၶႃႈတေမႃးၼႄလၢႆးႁဵတ်းမၼ်းၼႆႉၶႃႈၼေႃႈ။ ဢွၼ်တၢင်းသုတ်းႁဝ်းၶႃႈ ၶဝ်ႈမႃးႁဵတ်းတီႈၼႂ်းၶၢႆႉမႅတ်ႉသတႃႇၼႆႉၶႃႈၼေႃႈ။ တေႁဵတ်းလႆႈၼႆႉၶႃႈၼေႃႈ။ မၼ်းတေငၢႆႈဢိတ်းၼိုင်ႈၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ ပေႃးပဵၼ်မီးၵေႃႈ ၵၼ်ႇလူတ်ႇမႃးဢဝ်ၼႆႉၶႃႈၼေႃႈ။ ၶႃႈၼေႃႈ။ ၵေႃႈတဵၵ်းၼႆႉၶႃႈ တဵၵ်းဢဝ်ပၢင်ႇၼႆႉၶႃႈ လိူၵ်ႈၼႃႈမၼ်းၼႆႉၶႃႈ။ ႁဝ်းၶႃႈတေဢဝ်ၼႃႈမွၵ်ႈၵႃႈႁိုဝ်ၼႆ ႁဝ်းၵေႃႈလိူၵ်ႈဢဝ်ၶႃႈၼေႃႈ။ ႁဝ်းတေဢဝ်ၼႃႈၵႂၢင်ႈၶႃႈၼႃႇ ဢဝ်ၼႃႈယၢဝ်း ဢဝ်ၼႃႈသီႇၸဵင်ႇၼႆႉၶႃႈၼေႃႈ။ ဢဝ်တူၺ်းၼႃႈသီႇၸဵင်ႇၼႆႉၶႃႈၼေႃႈ။ ႁဝ်းၶႃႈၵဵၵ်ႉၼႃႈလႄႈၵေႃႈ ဢဝ်ၼႃႈၼၼ်ႉၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ လႄႈၵေႃႈ လိူၵ်ႈဢၼ်လွင်ႈတၢင်းလင်မၼ်းၼႆႉၶႃႈၼေႃႈ။ ဢဝ်လွင်ႈတၢင်းလင် သီလမ်ၼႆႉၶႃႈ သီႁၢင်ႈၵေႃႈလႆႈၼႆႉၶႃႈၼေႃႈ။ ႁဝ်းၶႂ်ႈဢဝ်ဢၼ်လႂ်ၵေႃႈ လိူၵ်ႈဢဝ်ၼႆႉၶႃႈၼေႃႈ။ ႁဝ်းတေဢဝ်သီလမ်ၼႆႉၶႃႈၼေႃႈ။ လႄႈၵေႃႈ ၶႃႈၼေႃႈ လေႇယႃႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈ တဵၵ်းဢဝ်ၶႅပ်းႁၢင်ႈ လိူၵ်ႈၶႅပ်းႁၢင်ႈၶႃႈၼေႃႈ။ လိူၵ်ႈၶႅပ်းႁၢင်ႈ ႁဝ်းၶႃႈတေဢဝ်ၶႅပ်းႁၢင်ႈလႂ်မႃးပွင်သႂ်ႇလႂ်ၼႆႉၶႃႈၼေႃႈ။ ၶႃႈၼေႃႈ ဢဝ်ၶႅပ်းႁၢင်ႈဢၼ်ႁဝ်းၶႃႈတေမႃးပွင်ၼၼ်ႉသႂ်ႇတၢင်းၶႃႈၼေႃႈ။ ၼႆႉၶႃႈၼေႃႈ ၶႃႈတေဢဝ်သႂ်ႇၶႅပ်းၼႆႉၶႃႈၼေႃႈ။ ၵေႃႈၸၼ်ၸမ်ၸမ်ၶႃႈ။ ၸၼ်မႃးႁႂ်ႈတဵမ်ၼႃႈမၼ်းၶႃႈ။ ၸၼ်မႃးၶႃႈ ၼႆႉၶႃႈ။ ဢွၵ်ႇၼႆႉၼိုင်ႈၵေႃႈလႆႈယဝ်ႉၼႆၶႃႈၼေႃႈ။ ၶႃႈ ဝႆႉယဝ်ႉၵေႃႈ ႁဝ်းၶႃႈ တွၼ်ႈတႃႇႁဝ်းၶႃႈတေပွင်သႂ်ႇၼၼ်ႉ ႁဝ်းၶႃႈတေဢဝ်ၶႅပ်းလႂ်မႃးသႂ်ႇထႅင်ႈၼႆၶႃႈၼေႃႈ။ ၶႃႈတဵၵ်းလေႇယႃႇၼႆႉထႅင်ႈၶႃႈၼေႃႈ။ ပေႃးၶႃႈတေမႃးပွင်ၼႆၶႃႈၼေႃႈ။ လေႇယႃႇၼႆႉၶႃႈၼေႃႈ။ လေႇယႃႇ တဵၵ်းၶႃႈ တၢင်းၼႆႉၶႃႈၼေႃႈ။ တူဝ်ၼႆႉ ၶႃႈမႃးလိူၵ်ႈဢၼ်ႁဝ်းၶႃႈတေပွင်သႂ်ႇလွၼ်ႉၼၼ်ႉၼႆၶႃႈၼေႃႈ။ ၶႃႈတေဢဝ်ၶႅပ်းၼႆႉၶႃႈၼေႃႈ။ တေဢဝ်လိူၼ်ၼႆႉၵႂႃႇသႂ်ႇၼႆၶႃႈၼေႃႈ။ ၶႃႈ ၸၼ်ႁႂ်ႈၼႆၶႃႈ ၼႆၶႃႈ။ ပေႃးၶႃႈၵဵပ်းသႂ်ႇယဝ်ႉၼႆၵေႃႈ လႆႈယဝ်ႉၶႃႈၼေႃႈ။ ၼဵၵ်းမၢၼ်ႇၶႃႈၼေႃႈ။ ၼဵၵ်းၶိတ်ႇမၢၼ်ႇဝႆႉၼႆၶႃႈၼေႃႈ။ ပေႃးၶႃႈၵဵပ်းသႂ်ႇယဝ်ႉၼႆၵေႃႈ ပေႃးယဝ်ႉၵေႃႈ မႃးတဵၵ်းတီႈလိူၼ်ၼႆၶႃႈၼေႃႈ။ တဵၵ်းတီႈလိူၼ်တီႈႁဝ်းၶႃႈဢဝ်မႃးမိူဝ်ႈၵႆႈၼႆႉၼႆၵေႃႈ မႃးလိူၼ်လူင်း လိူၼ်လူင်းၶႃႈၼေႃႈ။ လိူၼ်လူင်းၶႃႈ။ ၵေႃႈမႃးတဵၵ်းၼႆၶႃႈၼေႃႈ။ ၼႆၶႃႈ ၼႆၶႃႈၼေႃႈ။ ဢဝ်ထႅဝ်မၢႆ 2 ၼႆၶႃႈၼေႃႈ။ ႁဝ်းၶႃႈ ၼင်ႇဝႃႈႁဝ်းၶႃႈတေဢဝ်ၼႆႉၵႂႃႇဝႆႉတၢင်းလင်မၼ်းၶႃႈၼေႃႈ။ ႁဝ်းၶႃႈတေဢဝ်လႂ်ဝႆႉတၢင်းၼႃႈမၼ်းၼႆၵေႃႈ ႁဝ်းၵေႃႈဢဝ်မႃးဢွၼ်တၢင်းၶႃႈၼေႃႈ။ ႁဝ်းၶႃႈတေဢဝ်မႃးဝႆႉဝၢႆးလင်ၼႆၵေႃႈ ဢဝ်မႃးဝႆႉလင်ၶႃႈၼေႃႈ။ ၼႆၶႃႈ ၼႆၶႃႈၼေႃႈ။ ပေႃးၸိူင်ႉၼႆၵေႃႈ မၼ်းတေၵႂႃႇမီးပဵၼ်တၢင်းလင်မၼ်းယဝ်ႉၼႆၶႃႈၼေႃႈ။ မႃးတီႈပၢႆးၼႆႉၵေႃႈလႆႈၶႃႈၼေႃႈ။ ၼၼ်ႉမၼ်းတေၵႂႃႇမီးပၼ်တၢင်းလင်ပုၼ်ႉၼႆ တၢင်းၼႃႈၶႃႈပုၼ်ႉၼႆၶႃႈၼေႃႈ။ ၶႃႈတေဢဝ်သႂ်ႇတၢင်းၼႃႈမၼ်းၼႆၶႃႈၼေႃႈ။ ဢၼ်ၼၼ်ႉ ၼႆႉၵေႃႈလႆႈၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆႉၵေႃႈ ၶႅမ်ႉလႅပ်ႈၵႂႃႇယဝ်ႉၼႆၶႃႈၼေႃႈ။ ၶႃႈၶိုၼ်းမႃးၶဵင်ႇထႅင်ႈၼႆၶႃႈၼေႃႈ။ မႃးၶဵင်ႇ ပေႃးႁဝ်းၶႃႈပႆႇမႅၼ်ႈၸႂ်ၼႆၵေႃႈ မႃးၶဵင်ႇတူၺ်းၼႆၶႃႈၼေႃႈ။ ၶႃႈၼေႃႈ။ ၶႃႈၼေႃႈ။ မွၵ်ႈၼႆႉၵေႃႈ မႅၼ်ႈယဝ်ႉၼႆၶႃႈၼေႃႈ။ ၶႃႈၼေႃႈ။ မွၵ်ႈၼႆႉၵေႃႈ ၶႅမ်ႉလႅပ်ႈၵႂႃႇယဝ်ႉၼႆၶႃႈၼေႃႈ။ ၶႃႈၼေႃႈ။ ၶႃႈၼႃႈ။ မိူဝ်ႈတိင်ႇမၼ်းၼႆႉၼႆၶႃႈၼေႃႈ။ ႁဝ်းၶႃႈ ႁႂ်ႈမႃးသႂ်ႇထႅင်ႈၶႅပ်းၼိုင်ႈၼႆၶႃႈၼေႃႈ။ ၼႆၶႃႈ ပဵၼ်ႁၢင်ႈလီၵႂႃႇယဝ်ႉၼႆၶႃႈၼေႃႈ။ သင်ဝႃႈ ဢူၺ်းၵေႃႉၶဝ် ၶႂ်ႈႁဵတ်းၼႆၶႃႈၼေႃႈ၊ ပေႃးဝႃႈပဵၼ်မေႃၼႆၵေႃႈ တူၺ်းၼႆ ႁဵတ်းၵႂႃႇလႆႈယူႇၼႆၶႃႈၼေႃႈ။ ၼႆၶႃႈၼေႃႈ၊ ပေႃးၶႃႈၶႂ်ႈသိမ်းၶႅပ်းႁၢင်ႈမၼ်း ႁဝ်းၶႃႈႁဵတ်းယဝ်ႉၼႆၵေႃႈ တဵၵ်းၼႆၶႃႈၼေႃႈ။ တဵၵ်းတီႈတၢင်းၼိူဝ်ၼႆၶႃႈၼေႃႈ၊ တဵၵ်းယဝ်ႉၵေႃႈ တဵၵ်းၼႆၶႃႈၼေႃႈ၊ တဵၵ်းၼႆ ၵေႃႈတဵၵ်းတၢင်းၼိူဝ်ၶႃႈၼေႃႈ။ ၼႆၶႃႈ ပေႃးပဵၼ်ၸိူင်ႉၼႆၵေႃႈ မၼ်းတေသိမ်းၵႂႃႇယဝ်ႉၼႆၶႃႈၼေႃႈ။ ၶႃႈတေႁဵတ်းၼႄထႅင်ႈၶႅပ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈဢဝ်မႃးသႂ်ႇထႅင်ႈၵေႃႈလႆႈၼႆၶႃႈ၊ ၸၼ်ၼႆၶႃႈၼေႃႈ၊ ယၢဝ်းႁႂ်ႈၼႆၶႃႈ၊ လႆႈၵေႃႈ ယၢဝ်းယၢဝ်းၼႆၶႃႈၼေႃႈ။ ႁဝ်းၶႃႈလိူၵ်ႈၶႅပ်းႁၢင်ႈၶႃႈၼေႃႈ၊ ဢၼ်ႁဝ်းၶႃႈတေသႂ်ႇၼႆၶႃႈၼေႃႈ၊ လိူၵ်ႈၶႃႈ ၶႃႈတေဢဝ်ၶႅပ်းလႂ်သႂ်ႇထႅင်ႈၼႆၶႃႈၼေႃႈ။ ၼင်ႇၶႃႈတေဢဝ်ၶႅပ်းၼႆႉၶႃႈၼေႃႈ၊ ၶႃႈတေဢဝ်ၶႅပ်းၼႆႉသႂ်ႇၼႆၶႃႈၼေႃႈ၊ ၼႆႉၶႃႈ ၶႃႈၼေႃႈ ၼႃႈ ဢဝ်ၶႅပ်းၼႆႉၼႆၶႃႈၼေႃႈ။ ၼႃႈ တေသင်ႇတေႃႇၵေႃႈယဝ်ႉၼႆၶႃႈၼေႃႈ။ ၼႆၶႃႈ ပေႃးဝႃႈၸိူၵ်ႈသႂ်ႇယဝ်ႉၼႆၵေႃႈ ႁဝ်းၶႃႈၵႂႃႇလိူၵ်ႈမႃးထႅင်ႈၶႅပ်းၼိုင်ႈၼႆၶႃႈၼေႃႈ။ လိူၵ်ႈလေႇယႃႇ ယဝ်ႉၵေႃႈ ၶႅပ်းႁၢင်ႈၶႃႈ။ ၵေႃႈလိူၵ်ႈၶႅပ်းႁၢင်ႈထႅင်ႈၶႅပ်းၼိုင်ႈ ႁဝ်းၶႃႈတေသႂ်ႇတၢင်းလင်မၼ်းၼၼ်ႉၼႆၶႃႈၼေႃႈ။ တေၶႅပ်းလႂ်ၼႆၶႃႈၼေႃႈ၊ ၶႅပ်းလႂ်တီႈႁၢင်ႈလီၼႆၶႃႈၼေႃႈ။ ဢဝ်ၸၢမ်းတူၺ်း ၶႅပ်းၼႆႉၶႃႈၼေႃႈ။ ဢၼ်ႁၢင်ႈလီၵေႃႈ ၶိုၼ်းလၢႆလႆႈယူႇၼႆၶႃႈၼေႃႈ။ ၸၢမ်းတူၺ်းၶႃႈၼေႃႈ။ လိူၼ်ႈလူင်းၶႃႈၼေႃႈ၊ လိူၼ်ႈလူင်းၼႆၵေႃႈ မႃးတဵၵ်းၼႆၶႃႈၼေႃႈ။ ၶႃႈၼေႃႈ မၼ်းတေဢမ်ႇပႃးႁၼ်လီၼႆၶႃႈၼေႃႈ။ ဢဝ်ၼႆႉ မွၵ်ႈၼႆႉၵေႃႈ ပေႃးယဝ်ႉၼႆၶႃႈၼေႃႈ။ ၶႃႈ ၶႃႈၼေႃႈ။ ၼႆႉၶႃႈ ပဵၼ်ၶႅပ်းလႅပ်ႈၵႂႃႇယဝ်ႉၼႆၶႃႈၼေႃႈ။ ၼႆႉၶႃႈ မိူၼ်ၼင်ႇဝႃႈ ႁဝ်းဢမ်ႇၶႂ်ႈဢဝ်ပႃးသႂ်ႇႁိူၼ်းလႅင်း ဢၼ်ပႃးမႃးၸွမ်းၶႅပ်းႁၢင်ႈၼႆႉၼႆၵေႃႈ ႁဝ်းၵေႃႈ ဢဝ်ၼႆႉၵေႃႈ လိူၵ်ႈဢဝ် ၼႆႉၶႃႈၼေႃႈ မႃႇတီႇပလၢႆးၼႆႉၶႃႈၼေႃႈ။ ၼႆႉၶႃႈၼေႃႈ မၼ်းတေႁၼ်ပဵၼ်ၸိူင်ႉၼႆၵူၺ်းၼႆၶႃႈၼေႃႈ။ ႁၢင်ႈၵူၼ်းၼႆႉၵေႃႈ ပဵၼ်ၸိူင်ႉၼႆၵူၺ်းၼႆၶႃႈၼေႃႈ။ ႁႃႉ တေႁၼ်ပဵၼ်ၸိူင်ႉၼႆၵူၺ်းၼႆၶႃႈၼေႃႈ။ ႁဝ်းဢမ်ႇဢဝ်ပႃးၼႆၶႃႈၼေႃႈ။ ပေႃးၶႂ်ႈဢဝ်ပႃးသႂ်ႇႁိူၼ်းလႅင်း ဢၼ်ႁဝ်း ဢၼ်ပႃးမႃးၸွမ်းမၼ်းၼႃႇၼႆၵေႃႈ ႁဝ်းၵေႃႈဢဝ်တၢင်းၼိူဝ်ၼႆၶႃႈၼေႃႈ။ ၶႃႈ ၼႆၶႃႈၼႃႇ။ ပေႃးဝႃႈၸဵၵ်ႉၸႂ်ယဝ်ႉၼႆၵေႃႈ တဵၵ်းမၢၼ်ႇၼႆၶႃႈၼေႃႈ။ ၼႆၶႃႈ ၵေႃႈတဵၵ်းသိမ်းၼႆၶႃႈၼေႃႈ။ ပေႃးဝႃႈတဵၵ်းသိမ်းၼႆၵေႃႈ တဵၵ်းၼႆၼႆႉ မိူၼ်ဝႃႈၵႆၼႆၶႃႈၼေႃႈ။ ၶႃႈ တဵၵ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶႅမ်ႉလႅပ်ႈၵႂႃႇယဝ်ႉၼႆၶႃႈၼေႃႈ။ ဝူၼ်ႉဝႃႈ ဝီႇတီႇဢူဝ်ႇႁူဝ်ၼႆႉၵေႃႈ တေမီးၽွၼ်းလီ ဢၼ်တႃႇဢူၺ်းၵေႃႉၶဝ်ယူႇၼႆၶႃႈၼေႃႈ။ ဢေႃႈၶႃႈ ၶႅၼ်းတေႃႈ ၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းပၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၸင်ႇၶႂ်ႈထူပ်းၵၼ် ၼႂ်းဝီႇတီႇဢူဝ်ႇႁူဝ်ၼႃႈၼႆၶႃႈၼေႃႈ။